မႂ်ႇသုင်ၶႃႈ ဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈလွင်ႈလိူၼ်လႃႉတၢမ်ႇၼႆၶႃႈၼေႃႈ။ လိူၼ်လႃႉတၢမ်ႇၶႃႈ။ လိူၼ်လႃႉတၢမ်ႇ ဢၼ်ဝႃႈၼႆႉ ပေႃးတေမႃးတူၺ်းပိူၼ်ႈၼႆ လႅပ်ႈတေမီးယူႇၼႂ်းၸၢဝ်းၶိူဝ်းတႆးႁဝ်းၵူၺ်းၶႃႈၼေႃႈ။ ၸၢဝ်းၶိူဝ်းတၢင်ႇၸၢဝ်းၶိူဝ်းၶဝ် မိူၼ်ၸိူင်ႉၼင်ႇ ၸၢဝ်းၶိူဝ်းဝႃႉ ၸၢဝ်းၶိူဝ်းပလွင် ၸၢဝ်းၶိူဝ်းၶႄႇ ၵူဝ်းၵၢင်ႉ ႁိုဝ် ၸၢဝ်းၶိူဝ်းတၢင်ႇၸၢဝ်းၶိူဝ်းၸိူဝ်းၼၼ်ႉ ၶဝ်လႅပ်ႈတေဢမ်ႇမီးၶႃႈၼႃႇ။ ၵွပ်ႈပိူဝ်ႈသင်လႃႇၼႆ တူၺ်းၸၢဝ်းၶိူဝ်းၶဝ်ၸိူဝ်းၼၼ်ႉ သမ်ႉၵိုင်ႉၵၢင်ႉၶိုၼ်ႈယႂ်ႇမႃးၶႃႈၼေႃႈ၊ ႁၼ်ၶိုၼ်ႈယႂ်ႇမႃး ၵူႈမိူဝ်ႈၵူႈဝၼ်းၶႃႈၼေႃႈ။ ပေႃးမႃးတူၺ်းၼႂ်းတႆးႁဝ်း သမ်ႉႁၼ်တူၵ်းတႅမ်ႇလူင်း ၵူႈဝၼ်းၵူႈဝၼ်း ၸိူင်ႉၼၼ်ၶႃႈၼေႃႈ။ ၶႃႈဝူၼ်ႉဝႃႈ လွင်ႈတူၵ်းတႅမ်ႇၼႆႉ မၼ်းတေၵဵဝ်ႇၵပ်းလူၺ်ႈလွင်ႈလိူၼ်လႃႉတၢမ်ႇၼႆႉၶႃႈၼေႃႈ။ လိူၼ်လႃႉတၢမ်ႇၼႆႉသမ်ႉ မႃးတီႈလႂ်လႃႇၼႆ မႃးတီႈသြႃႇမေႃၽီ မေႃလူ မေႃတွၵ်ႇ ၸိူဝ်းၼၼ်ႉၶႃႈၼေႃႈ။ လိူၼ်လႃႉတၢမ်ႇၼႆႉသမ်ႉ မၼ်းမီးလၢႆဝၼ်း။ ၶႂ်ႈဝႃႈမီးပဵၼ်လိူၼ်ၶႃႈယူႇၼေႃႈ၊ မီးပဵၼ်လိူၼ်ၼိုင်ႈ မီးပဵၼ် 1 လိူၼ်ၼိုင်ႈ 2 လိူၼ်ၼိုင်ႈ 3 လိူၼ် ၶႃႈၵေႃႈဢမ်ႇႁူႉလီၶႃႈၼေႃႈ။ တႄႇမၼ်းမီးယူႇၼႂ်းတႆးႁဝ်းၼႆႉလႄႈ လိူၼ်လႃႉတၢမ်ႇ။ ၵွပ်ႈပိူဝ်ႈလိူၼ်လႃႉတၢမ်ႇၼႆႉၼေႃႈ ႁဝ်းၸင်ႇတူၵ်းတႅမ်ႇ ႁဝ်းၸင်ႇဢမ်ႇၶိုတ်းပိူၼ်ႈၶႃႈၼေႃႈ။ ၼႂ်းၸၢဝ်းၶိူဝ်းတႆးႁဝ်းၼႆႉ ပဵၼ်ၸၢဝ်းၶိူဝ်းဢၼ်ၼမ်လိူဝ်သေပိူၼ်ႈၶႃႈၼေႃႈ ၼႂ်းမိူင်းတႆးၶႃႈၼေႃႈ။ ၵူၺ်းၵႃႈ ပေႃးတေမႃးတူၺ်းလွင်ႈပိင်ႇၺႃႇႁိုဝ် လွင်ႈၺၢၼ်ႇပိင်ႇၺႃႇႁိုဝ် လွင်ႈၶိုၼ်ႈယႂ်ႇႁိုဝ် ၸိူဝ်းၼႆႉ တႆးႁဝ်းတူၵ်းတႅမ်ႇၶႃႈၼႃႇ မိူဝ်ႈလဵဝ်ၼႆႉၼႃႇ။ ၵွပ်ႈပိူဝ်ႈသင်လႃႇၼႆ လွင်ႈသြႃႇမေႃလူ မေႃၽီ မေႃလူ မေႃတွၵ်ႇ ၸိူဝ်းၼႆႉ မၼ်းၼမ်ၶိုၼ်ႈမႃးၶႃႈၼေႃႈ၊ ၼမ်ၶႃႈ ၼမ်တႄႉၼမ်ဝႃႈၶႃႈၼေႃႈ။ သြႃႇမေႃၽီ မေႃလူ မေႃတွၵ်ႇ ၸိူဝ်းၼႆႉ သမ်ႉတေယူႇၸွမ်းလႂ်လႃႇၼႆ ၵမ်ႈပႃႈၼမ် ယူႇၸွမ်းႁိမ်းဝတ်ႉၶႃႈၼႃႇ၊ ႁိမ်းဝတ်ႉ ႁိမ်းၵျွင်း ၸိူဝ်းၼႆႉၶႃႈၼေႃႈ။ ပေႃးပဵၼ်ၼႂ်းမိူင်းထႆးၼႆႉ ၵမ်ႈၼမ် သြႃႇမေႃလူ မေႃတွၵ်ႇၼႆႉ ယူႇၸမ်ၵျွင်းၶႃႈ။ ၵွပ်ႈပိူဝ်ႈသြႃႇၸိူဝ်းၼႆႉ ၼမ်ၶိုၼ်ႈမႃးတႄႉတႄႉဝႃႈဝႃႈသေ မၼ်းႁဵတ်းႁႂ်ႈတႆးႁဝ်းၼႆႉ တူၵ်းတႅမ်ႇယေႃႈလူင်းၵႂႃႇ ၸိူင်ႉၼၼ်ၶႃႈၼေႃႈ။ မိူဝ်ႈၵွၼ်ႇၼႆႉ သြႃႇၸိူဝ်းၼႆႉၼႆႉ တေဢမ်ႇပေႃးမီးၼမ်ၶႃႈၼေႃႈ။ သြႃႇၵမ်ႈၼမ်ၵေႃႈ တေပဵၼ်ၵူၼ်းထဝ်ႈၵူၼ်းၵႄႇၶႃႈၼေႃႈ။ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၼုမ်ႇၵေႃႈ ပဵၼ်သြႃႇၶႃႈၼေႃႈ။ မႃးတူၺ်းၵဵဝ်ႇတူၺ်းၵိင်းပၼ်ပိူၼ်ႈယဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ႁဝ်းၸင်ႇတူၵ်းတႅမ်ႇ၊ ၵွပ်ႈပိူဝ်ႈမီးသြႃႇ မေႃၽီ မေႃလူ မေႃတွၵ်ႇ ၸိူဝ်းၼႆႉ ၼမ်ၶိုၼ်ႈလႄႈ တႆးႁဝ်းၵိုင်ႉၵၢင်ႉတူၵ်းတႅမ်ႇၼေႃႈ။ ယဝ်ႉၵေႃႈ တူၵ်းတႅမ်ႇၵူၺ်းဢမ်ႇၵႃး ၵွတ်ႇၽၢၼ်ထႅင်ႈၼေႃႈ။ ၵွတ်ႇၽၢၼ်ၵွပ်ႈလွင်ႈသင်လႃႇၼႆ ၵွတ်ႇၽၢၼ်ၵွပ်ႈလွင်ႈသြႃႇမေႃၽီ မေႃလူ မေႃတွၵ်ႇ ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ ၵူၼ်းသေၵေႃႉၵေႃႉ မီးတၢင်းတုၵ်ႉၶၶၢၼ်ၸႂ် မီးတၢင်းတုၵ်ႉ ၵဵဝ်ႇၵပ်းလူၺ်ႈလွင်ႈၼႃႈႁေႃတေႃႇႁိူၼ်း ၵဵဝ်ႇၵပ်းလူၺ်ႈလွင်ႈငိုၼ်းတွင်း ၵဵဝ်ႇၵပ်းလူၺ်ႈလွင်ႈၽူဝ်လွင်ႈမေး ဢႃႇ ၸိူဝ်းၼႆႉ ၵေႃႈတေဢွၼ်ၵႂႃႇၸူးသြႃႇ မေႃၽီ မေႃလူ မေႃတွၵ်ႇ ၸိူဝ်းၼႆႉၶႃႈၼေႃႈ။ ပေႃးၵႂႃႇၸူးယဝ်ႉၼႆ သြႃႇၶဝ်ၸိူဝ်းၼၼ်ႉၵေႃႈ တေဝႃႈ ၵဵဝ်ႇၵိင်းလီ လူဝ်ႇလႆႈမႄးၵဵဝ်ႇႁႂ်ႈၼႆၼေႃႈ လူဝ်ႇလႆႈတႆႈတဵၼ်း ပေႃးလူဝ်ႇလႆႈတႆႈတဵၼ်း လူဝ်ႇလႆႈမႄးၵဵဝ်ႇ တေလႆႈႁႅင်း ၵေႃႈတေလႆႈသဵင်ႈငိုၼ်းပၼ်သြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း ၸိူဝ်းၼၼ်ႉၶႃႈၼေႃႈ။ ပေႃးဝႃႈတၢႆယဝ်ႉပွၵ်ႈၼိုင်ႈ တမ်ႇႁၼ်ပႅၵ်ႇပိူင်ႈသင်မႃးၼႆၵေႃႈ ၶိုၼ်းၵႂႃႇၸူးတူၺ်းထႅင်ႈ မၼ်းတိူဝ်ႉၼႆ လူဝ်ႇလႆႈၶိုၼ်ႈၽိူၼ်ၶူးထႅင်ႈ။ ပေႃးၶိုၼ်ႈၽိူၼ်ၶူးၵေႃႈ ၵႃႈၽိူၼ်ၶူးၵေႃႈ သမ်ႉတေလႆႈၶိုၼ်ႈထႅင်ႈႁႂ်ႈၼႆၶႃႈၼေႃႈ။ မၢင်ၵေႃႉၼႆႉ ယုမ်ႇပေႃးၽၢၼ် ယုမ်ႇသြႃႇပေႃးၽၢၼ်ၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆ သြႃႇမေႃၽီ မေႃလူ မေႃတွၵ်ႇၼႆႉ မၼ်းၸွႆႈသင်လႆႈၶႃႈၼေႃႈ၊ ၸွႆႈႁႂ်ႈၵူၼ်းၽၢၼ်ၵူၺ်းၼေႃႈ။ ဢၼ်ဢွင်ႇမၢၼ်ၼႆႉ မီးၶဝ်ၵူၺ်းၶႃႈၼေႃႈ။ ၽႂ်မီးတၢင်းတုၵ်ႉ ၵဵဝ်ႇၵပ်းလူၺ်ႈလွင်ႈသင်ၵေႃႈ ၵႂႃႇၸူးၶဝ်လႆႈ ၶဝ်လႆႈဢွင်ႇမၢၼ်ၼႆႉတႄႉၼေႃႈ။ လူဝ်ႇလႆႈတႆႈတဵၼ်း လူဝ်ႇလႆႈမႄးၵဵဝ်ႇၼႆတႄႉ ၵႃႈၽိူၼ်ၶႃႈ ၵႃႈႁႅၼ်းၽိူၼ်ႁႅၼ်းၶူးၼႆႉ ဢွပ်ႇဢဝ်တိၵ်းတိၵ်းၼေႃႈ။ ၵွပ်ႈၼၼ်လႄႈ ၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ၶႃႈယွၼ်းၽၢၵ်ႇထိုင်ပီႈၼွင်ႉႁဝ်းၶဝ် ယႃႇပေၵႂႃႇယုမ်ႇသြႃႇမေႃၽီ မေႃလူ မေႃတွၵ်ႇ ၸိူဝ်းၼႆႉလႃးလႃးၶႃႈၼႃႈ။ ပေႃးသူယုမ်ႇသြႃႇမေႃၽီ မေႃလူ မေႃတွၵ်ႇ ၸိူဝ်းၼႆႉၼႆ သူတေမီးတၢင်းတုၵ်ႉ ဢမ်ႇသုတ်းဢမ်ႇသဵင်ႈ ဢမ်ႇယဝ်ႉဢမ်ႇဝၢႆးသေပွၵ်ႈၶႃႈၼႃႈ။ လိူဝ်သေၼႆႉဢမ်ႇၵႃး ပေႃးဝႃႈသူတၢႆၵႂႃႇပိူဝ်ႈၼႆ သူတေလႆႈတူၵ်းငရၢႆး ဢမ်ႇၼၼ် တၢႆပဵၼ်သတ်းတိရိတ်ႉသၢၼ်ႇၶႃႈ။ ၽြႃးပဵၼ်ၸဝ်ႈလႆႈသင်ႇသွၼ်ဝႆႉဝႃႈ ၽူႈမီးတၢင်းႁၼ်ၽိတ်းၸိူင်ႉၼႆၼႆႉ ၽၢႆႇလင်တၢင်းတၢႆၶွင်ပုၵ်ႉၵူဝ်ႇၵေႃႉၼၼ်ႉၼၼ်ႉ မီးသဵၼ်ႈတၢင်းသွင်သဵၼ်ႈ တႃႇၶဝ်ၼႆၶႃႈၼေႃႈ။ သဵၼ်ႈတၢင်းသွင်သဵၼ်ႈၼႆႉၵေႃႈ ပဵၼ်ငရၢႆးလႄႈ သတ်းတိရိတ်ႉသၢၼ်ႇၼႆၶႃႈၼေႃႈ။ ဢမ်ႇဢၼ်လႂ်ၵေႃႈ ဢၼ်ၼိုင်ႈ တိုၼ်းတေလႆႈႁွတ်ႈ ဢမ်ႇႁၢင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶဝ် ယႃႇပေၵႂႃႇယုမ်ႇၶႃႈၼေႃႈ။ ပေႃးသူဢမ်ႇယုမ်ႇ သြႃႇမေႃၽီ မေႃလူ မေႃတွၵ်ႇ ၸိူဝ်းၼႆႉၼႆ သူတိုၼ်းတေဢမ်ႇမီးတၢင်းတုၵ်ႉၶႃႈ။ ယဝ်ႉၵေႃႈ သူတေဢမ်ႇလႆႈသဵင်ႈငိုၼ်းၶႃႈၼေႃႈ။ ပေႃးဢမ်ႇလႆႈသဵင်ႈငိုၼ်းၼႆၵေႃႈ သူၵေႃႈတေဢမ်ႇလႆႈတုၵ်ႉၶ။ သင်ၸိူဝ်ႉဝႃႈ ႁဝ်းမီးလွင်ႈတုၵ်ႉၶ ၼႂ်းလွင်ႈသင်ၼႆၵေႃႈ ႁႂ်ႈႁဝ်းႁႃတူၼ်ႈတေႃၶွင်တၢင်းတုၵ်ႉၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းမီးလွင်ႈတၢင်းတုၵ်ႉ ဢၼ်ၵဵဝ်ႇၵပ်းလူၺ်ႈလွင်ႈၽူဝ်လွင်ႈမေးၼႆၶႃႈလႄႈ ႁဝ်းၵေႃႈၵႂႃႇႁႃတူၼ်ႈတေႃၶွင်တၢင်းတုၵ်ႉၼၼ်ႉၶႃႈၼေႃႈ။ တူၼ်ႈတေႃၶွင်တၢင်းတုၵ်ႉၼၼ်ႉၵေႃႈ သမ်ႉပဵၼ်လွင်ႈသင်လႃႇၼႆၵေႃႈ ပဵၼ်လွင်ႈတၢင်းႁၵ်ႉၼၼ်ႉၶႃႈၼႃႇ။ မိူဝ်ႈႁဝ်းမီးတၢင်းႁၵ်ႉ တီႈၵူၼ်းၵေႃႉလႂ်ၵေႃႉၼိုင်ႈယဝ်ႉၼႆၵေႃႈ ႁဝ်းၵေႃႈၶႂ်ႈလႆႈၶဝ်မႃးပဵၼ်ၽူဝ်ပဵၼ်မေး။ ပေႃးလႆႈၶဝ်မႃးယဝ်ႉၼႆၵေႃႈ သမ်ႉတေမီးလွင်ႈဢမ်ႇပေႃးၶႂ်ႈဝႆႉဝၢင်းၸႂ်ၵၼ် ဢမ်ႇၶႂ်ႈပၼ်ၵႂႃႇတၢင်းတႂ်ႈတၢင်းၼိူဝ် ၵူဝ်ပိူၼ်ႈ ၵူဝ်မၼ်းၵႂႃႇလၢတ်ႈတေႃႇပိူၼ်ႈ ဝႃႈၸိူင်ႉၼႆ ၵူဝ်ပိူၼ်ႈမႃးၵဝ်း ဝႃႈၸိူင်ႉၼႆၼေႃႈ။ ၼႆႉ တၢင်းတုၵ်ႉၼႂ်းလွင်ႈၽူဝ်လွင်ႈမေးၶႃႈၼႃႇ။ ၵွပ်ႈၼၼ်လႄႈ လွင်ႈသင်ၵေႃႈယဝ်ႉ ႁဝ်းမီးတၢင်းတုၵ်ႉ ၵဵဝ်ႇၵပ်းလူၺ်ႈလွင်ႈသင်ၵေႃႈယဝ်ႉ ႁဝ်းၵႂႃႇတူၺ်းတီႈတူၼ်ႈတေႃမၼ်းသေ မိူဝ်ႈတူၼ်ႈတေႃမၼ်းပဵၼ်ၸိူင်ႉၼၼ်ၼႆၵေႃႈ ႁဝ်းၵေႃႈယွမ်းႁပ်ႉဝႃႈ တၢင်းတုၵ်ႉၼႆႉ မၼ်းပဵၼ်လွင်ႈၸိူင်ႉၼႆ။ မိူဝ်ႈႁဝ်းႁူႉဝႃႈ တူၼ်ႈတေႃၶွင်တၢင်းတုၵ်ႉၼႆႉ ပဵၼ်လွင်ႈၸိူင်ႉၼႆၼႆၵေႃႈ ႁဝ်းၵေႃႈယွမ်းႁပ်ႉလွင်ႈထုၵ်ႇမႅၼ်ႈ လွင်ႈဢၼ်ပဵၼ်ယူႇၼၼ်ႉသေ ဝႆႉၸႂ် ပွႆႇဝၢင်း ပဵၼ်ၵၢင်ၼေႃႈ ဢမ်ႇလူဝ်ႇသူၼ်ၸႂ်ဝႃႈ ၽူဝ်ၵဝ်မေးၵဝ် တေၵႂႃႇမီးၽႂ် ၽူဝ်ၵဝ်မေးၵဝ် တေၵႂႃႇလၵ်ႉၵဝ်းၽႂ်ၼႆ ဢမ်ႇလူဝ်ႇသူၼ်ၸႂ် ႁႂ်ႈႁဝ်းပွႆႇဝၢင်းသေ ယွမ်းႁပ်ႉလွင်ႈတၢင်းတုၵ်ႉၼၼ်ႉ လူၺ်ႈတူဝ်ၸဝ်ႈၵဝ်ႇၶႃႈၼေႃႈ။ တၢင်းတုၵ်ႉဢၼ်ဝႃႈၼႆႉ ဢမ်ႇမီးၽႂ်မႃးႁဵတ်းပၼ်ႁဝ်း လိူဝ်သေႁဝ်းႁဵတ်းဢဝ်ႁင်းၵူၺ်းၶႃႈၼေႃႈ။ ပေႃးႁဝ်းဢမ်ႇမီးတၢင်းတုၵ်ႉၵေႃႈ ႁဝ်းဢမ်ႇမီးတၢင်းႁၵ်ႉ၊ ပေႃးႁဝ်းဢမ်ႇမီးတၢင်းႁၵ်ႉၼႆၵေႃႈ ႁဝ်းဢမ်ႇမီးလွင်ႈၽူဝ်လွင်ႈမေးၼၼ်ႉၶႃႈၼႃႇၼေႃႈ။ ပေႃးဢမ်ႇမီးလွင်ႈၽူဝ်လွင်ႈမေးၼႆၵေႃႈ လွင်ႈလုၵ်ႈလွင်ႈလၢင်း ဝႃႈၸိူင်ႉၼႆၵေႃႈ တေဢမ်ႇမီးတၢင်းတုၵ်ႉ။ ဢၼ်ၵဵဝ်ႇၵပ်းလူၺ်ႈလွင်ႈတၢင်းတုၵ်ႉၼႆႉ မၼ်းပဵၼ်ယူႇၸိူင်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵဵဝ်ႇၵပ်းလူၺ်ႈလွင်ႈငိုၼ်းလွင်ႈတွင်းၼႆၵေႃႈ ႁႃတူၺ်းတူၼ်ႈတေႃၶွင်တၢင်းတုၵ်ႉၼၼ်ႉၶႃႈၼေႃႈ။ မၼ်းတိုၼ်းမီးတူၼ်ႈတေႃၶွင်မၼ်းၶႃႈၼေႃႈ။ ဢမ်ႇၸႂ်ႈႁဝ်းမႃးၸူးပူႇသြႃႇ မေႃလူမေႃတွၵ်ႇ တႆႈတဵၼ်း မေးၵျူဝ်ႇမေးၵိင်း ႁႂ်ႈမၼ်းလီၶိုၼ်ႈၼႆ မၼ်းဢမ်ႇလီၶိုၼ်ႈလႆႈၶႃႈၼေႃႈ။ လွင်ႈတႆႈတဵၼ်း မေးၵျူဝ်ႇမေးၵိင်းၼၼ်ႉ မၼ်းဢမ်ႇၸွႆႈသင်ၵူၼ်းႁဝ်းလႆႈၶႃႈၼေႃႈ။ မၼ်းၵႂႃႇၶဝ်ႈလွၵ်းၶွင်သြႃႇမေႃၽီ မေႃလူမေႃတွၵ်ႇၶဝ် လႆႈၵိၼ်ဢိမ်ႇယူႇၵျေႃႇ ၸိူင်ႉၼၼ်ၶႃႈၼေႃႈ။ ႁဝ်းသမ်ႉလႆႈပဵၼ်တုၵ်ႉ တၢင်းတုၵ်ႉၶၼႆၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈလိူၼ်လႃႈတၢမ်ႇ ဢၼ်ၼၼ်ႉၼႆႉၵေႃႈ ယႃႇပေယုမ်ႇလႃးလႃးၶႃႈၼေႃႈ။ မၼ်းဢမ်ႇမီးလိူၼ်လႃႈတၢမ်ႇၶႃႈ။ လိူၼ်လႃႈတၢမ်ႇဢမ်ႇမီးၶႃႈ ၼႂ်းမိူင်းၵူၼ်းၼႆႉ ၸၢဝ်းၶိူဝ်းလႂ်ၵေႃႈယဝ်ႉ ဢမ်ႇမီးလိူၼ်လႃႈတၢမ်ႇၶႃႈၼႃႇ။ ၽႂ်ဝႃႈမီးလိူၼ်လႃႈတၢမ်ႇၼႆၵေႃႈ ၶႃႈဝူၼ်ႉဝႃႈ ၵူၼ်းၵေႃႉၼၼ်ႉ မၼ်းပေႃးၶႂ်ႈၶႅမ်ႉလႅပ်ႈ ဢၼ်ၼႆႉၵၼ်တေႃးၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၵႂႃႇတုမ်ႉတိူဝ်ႉၽႂ် ၶႃႈဝူၼ်ႉဝႃႈ မၼ်းပေႃးၶႂ်ႈၶႅမ်ႉလႅပ်ႈၼၼ်ႉၶႃႈၼေႃႈ။ ပေႃးတေလၢတ်ႈသိုဝ်ႈသိုဝ်ႈၵေႃႈ ၵွပ်ႈၼၼ်လႄႈ လွင်ႈလိူၼ်လႃႈတၢမ်ႇ ဢၼ်ၼၼ်ႉၼႆႉ မၼ်းဢမ်ႇမီးၶႃႈ။ ယႃႇပေယုမ်ႇၶႃႈ။ သြႃႇမေႃၽီ မေႃလူမေႃတွၵ်ႇၵေႃႈ လႆႈမႃးလၢတ်ႈၵေႃႈ ယႃႇပေယုမ်ႇၶႃႈၼေႃႈ။ ဢမ်ႇဝႃႈ ၸဝ်ႈမုၼ်ၸဝ်ႈၸၢင်း ၸဝ်ႈသြႃႇလူင် မႃးလၢတ်ႈၵေႃႈ ယႃႇပေယုမ်ႇၶႃႈ။ ဢၼ်ၼႆႉ မၼ်းဢမ်ႇၸႂ်ႈၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈၶႃႈၼေႃႈ။ မၼ်းပဵၼ်တၢင်းယုမ်ႇယမ် တၢင်းႁဵတ်းသၢင်ႈၶွင်ၸၢဝ်းၶိူဝ်းပုင်ႇၼႃး ဢၼ်ၶဝ်ယုမ်ႇယမ် ပေႇတၢင်ႇၵလႃးၶႃႈၼေႃႈ။ ႁဝ်းၶႃႈပဵၼ်ၸၢဝ်းပုတ်ႉထသႃႇသၼႃႇၼႆႉ ဢမ်ႇထုၵ်ႇလီယုမ်ႇယမ်လွင်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၽၢၵ်ႇပီႈၼွင်ႉႁဝ်းၶဝ် ယႃႇပေယုမ်ႇလွင်ႈသြႃႇမေႃလူမေႃတွၵ်ႇ ၶဝ်တေဝႃႈၸိူင်ႉႁိုဝ် ယႃႇပေယုမ်ႇလႃးလႃးၶႃႈ။ ပေႃးသူယုမ်ႇသြႃႇမေႃလူမေႃတွၵ်ႇၵေႃႈ သူတေတူၵ်းလွၵ်းၶဝ်၊ ပေႃးသူတူၵ်းလွၵ်းၶဝ်ၼႆၵေႃႈ သူတေႁႃငိုၼ်း တေလႆႈႁႃငိုၼ်းသေၵေႃႈ ပၼ်ၶဝ်တိၵ်းတိၵ်းၶႃႈၼေႃႈ။ ႁဝ်းမီးတၢင်းတုၵ်ႉလွင်ႈသင်ၵေႃႈ တေလႆႈၵႂႃႇႁႃၶဝ် ဢဝ်ငိုၼ်းႁဝ်းပၼ်ၶဝ် ၸိူင်ႉၼႆတိၵ်းတိၵ်း။ ၶဝ်တေယူႇလၢႆ ၵိၼ်လၢႆႁေ ပႂ်ႉႁပ်ႉဢဝ်ငိုၼ်းႁဝ်း ႁဵတ်းၼၼ်ၼေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်း ပွင်ႇၸႂ်တီႈၼႆႈၶႃႈ၊ ယႃႇပေယုမ်ႇလႃးလႃးၶႃႈၼေႃႈ လွင်ႈလိူၼ်လႃႈတၢမ်ႇၶႃႈၼေႃႈ၊ လိူၼ်လႃႈတၢမ်ႇ။ ၵႃႈၼႆႉၶႃႈၼေႃႈ ၼႂ်းဝီႇတီႇဢူဝ်ႇၼႆႉၵေႃႈ ယွၼ်းၵိုတ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်တင်းသဵင်ႈၶႃႈ။